ဢွၼ်ၵၼ်ဢဝ်တြႃးၼႆႉသႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ မၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ မွၵ်ႈ 9 ၵမ်း 10 ၵမ်း ဢွၼ်ႇသေၵမ်းၼႆႉ ဢဝ်ၺၢၼ်ႇႁဝ်းၵႂႃႇယူႇသဝ်းၸွမ်း ၵႂႃႇယၵ်ႉတူၺ်းၸွမ်း တီႈၶၼ်ႇထႃႇပဵၼ်လူႉ တီႈၼႂ်းတူဝ်ၼႂ်းၸႂ်ႁဝ်း ဢၼ်မၼ်းမီးသၽေႃးပဵၼ်လူႉၼၼ်ႉ ဢၼ်လၵ်းသဝ်တြႃး ၼႄၵႂႃႇႁႂ်ႈၵူၼ်းတင်းၼမ်ၼၼ်ႉတႄႉ ပေႃးဝႃႈဢဝ်လူမ်းၶဝ်ႈလူမ်းဢွၵ်ႇ မွၵ်ႈ 9 ၵမ်း 10 ၵမ်း ဢွၼ်ႇသေ ဢဝ်ၺၢၼ်ႇႁဝ်းၵႂႃႇယၵ်ႉတူၺ်း တီႈသဵၼ်ႈလိူတ်ႈၶျိပ်ႉပၸွၼ်ႇႁဝ်း တီႈလႂ်မၼ်းၵႆႉၵႆႉပေႃႇ ဢၼ်ဝႃႈၼၼ်ႉ ႁႂ်ႈၵႂႃႇသဵၼ်ႈတူၺ်းတီႈၶျိပ်ႉပၸွၼ်ႇႁဝ်းၼၼ်ႉၵေႃႈ တီႈဢၼ်သဵၼ်ႈလိူတ်ႈႁဝ်းမၼ်းတွတ်ႇ တွၵ်ႉ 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 မိုဝ်းႁဝ်းၵေႃႈယဵပ်ႉတီႈၼၼ်ႈသေလႄႈ ဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈမၼ်းသွတ်ႇၶွင်ႉၸွမ်းၵၼ်။ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼၼ်ႉ ဢၼ်ၼႆႉ ယႃႇပေၵႂႃႇၶိၼ်မၼ်းဝႆႉ၊ ယႃႇပေၵႂႃႇမိင်ႇမၼ်းဝႆႉ၊ ယႃႇပေၵႂႃႇၵၼ်ႉမၼ်းဝႆႉ။ ၵၼ်ႉဢၼ်ဝႃႈၼၼ်ႉ ၸိုၼ်ႈၵၼ်ႉၼႃႇ။ ယႃႇပေၵႂႃႇၶူမ်ႇၶီႇၼဵၵ်းတဵၵ်းမၼ်းဝႆႉ။ ယႃႇပေၵႂႃႇၼွၼ်းၸႄႈၼႂ်းသမႃႇထိဝႆႉ။ ႁႃႈၶေႃႈၼႆႉ ႁဝ်းလူဝ်ႇမေႃငိူင်ႉဝႄႈမၼ်းၼႃႇ။ ႁဝ်းလူဝ်ႇမေႃဝႆႉဝၢင်းၸႂ်၊ ႁဝ်းလူဝ်ႇၽိုၵ်းသေလႄႈ ဝႆႉဝၢင်းၸႂ် ႁႂ်ႈပဵၼ်ဢုပဵၵ်ႉၶႃႇ၊ ႁႂ်ႈပဵၼ်ဢုပဵၵ်ႉၶႃႇ ၼႂ်းသင်ႇၶႃႇရသၽေႃးတြႃး ဢၼ်မၼ်းၽုတ်းပေႃႇပဵၼ်မႃး တီႈၼႂ်းတူဝ်ၼႂ်းၸႂ်ႁဝ်း။ ၽိုၵ်းပွႆႇဝၢင်းဢႃႈ။ မိူဝ်ႈဝႃးၼႆႉၵေႃႈ ၸဝ်ႈလႆႈသပ်းလႅင်းၼႄၵႂႃႇႁႂ်ႈ လွင်ႈၸႂ်ပျႃႇပႃႇတ မၼ်းပေႃႇယူႇတီႈၼႂ်းၸႂ်ၸဝ်ႈၵဝ်ႇ ၵွပ်ႈပိူဝ်ႈၸဝ်ႈၵဝ်ႇ ဢမ်ႇမေႃပွႆႇဝၢင်းၼႆႉ ဢမ်ႇမေႃဝႆႉၸႂ်ဢုပဵၵ်ႉၶႃႇၼႆႉ ၸင်ႇမႃးၸဵပ်းဢူၵ်းၸဵပ်းၸႂ်ယူႇ။ ဢၼ်ႁဝ်းၸဵပ်းၸႂ်လမ် တေႃးသတေႃႇၶဝ်ၼၼ်ႉ ၶဝ်ႁူႉတူဝ် ဢမ်ႇႁူႉတူဝ်ၵေႃႈဢမ်ႇႁူႉ။ မီးႁဝ်းၵေႃႈ တုၵ်ႉၶယူႇဝၼ်းဝၼ်းၶိုၼ်းၶိုၼ်း၊ တုၵ်ႉၶမႃးပဵၼ်လၢႆပီယဝ်ႉ။ ၽိုၵ်းထွၼ်ဢွၵ်ႇလႄႈ ၽိုၵ်းထွၼ်ဢွၵ်ႇလႄႈ ႁဝ်းသမ်ႉတေၶႂ်ႈတုၵ်ႉၶၵႂႃႇထႅင်ႈ တေႃႇၸူဝ်ႈသုတ်းပၢၼ်ႁိုဝ်။ ၵွပ်ႈပိူဝ်ႈဢိတ်းဢွၼ်ႇၼိုင်ႈၵေႃႈ ႁႂ်ႈမၼ်းၸဵပ်းဢူၵ်းၸဵပ်းၸႂ်ၼၼ်ႉ မႃးၽင်ဝႆႉ မႃးၶမ်ဝႆႉ မိူၼ်ၼင်ႇပဵၼ်သဵၼ်ႈၼၢမ် မႃးၶမ်ဝႆႉတီႈႁူဝ်ၸႂ်ၸဝ်ႈၵဝ်ႇၼၼ်ႉ ၽိုၵ်းထွၼ်ဢွၵ်ႇပႅတ်ႈ။ တႃႇတေၽိုၵ်းထွၼ်ဢွၵ်ႇပႅတ်ႈလႆႈ တီႈၸႂ်ပျႃႇပႃႇတၼႆႉၵေႃႈ ပဵၼ်လွၵ်းလၢႆးႁႂ်ႈၽႄႈတိူၼ်းမဵတ်ႉတႃႇၽႃႇဝၼႃႇၼႆႉ ၽြႃးပဵၼ်ၸဝ်ႈသွၼ်ပၼ်ႁႂ်ႈ ၸဝ်ႈယႃႇႁုလႃႇၼၼ်ႉ။ ဢလူဝ်း တီႈၼႂ်း မႁႃႇရႃႇႁုလေႃးဝႃႇတသုတ်ႈဢႃႉ ၽြႃးပဵၼ်ၸဝ်ႈသွၼ်ပၼ်ၸဝ်ႈယႃႇႁုလႃႇ လီဢဝ်ၼႃႇ လီဢဝ်မႃးပဵၼ်တူဝ်ယၢင်ႇ သွၼ်ပၼ်ႁဝ်းႁႃးၶိုၼ်း။ တီႈၼႂ်းဢူၵ်းၼႂ်းၸႂ်ႁဝ်း သင်ဝႃႈမီးၸႂ်ပျႃႇပႃႇတ လွင်ႈၸႅမ်ႇၶႂ်ႈပိူၼ်ႈလူႉပိူၼ်ႈသုမ်း ၸႂ်လမ်တေႃးသ သႆႉၵမ်ႇယူႇ ၸႅမ်ႇၶႂ်ႈပိူၼ်ႈလူႉပိူၼ်ႈသုမ်း ၵွႆးၼႃႇ ပိူၼ်ႈသမ်ႉသုမ်း မိူၼ်ၼင်ႇႁဝ်းၸႅမ်ႇ ၶဝ်သမ်ႉယူႇလီၵိၼ်ဝၢၼ် ၵႃႉၶၢႆမၢၼ်ဝႆႉယူႇ။ ၵူၺ်းၼႃႇ တီႈတူဝ်ႁဝ်းၸႂ်ႁဝ်းၼႆႉ ၺႃးတုၵ်ႉၶဝႆႉ ပဵၼ်ၸႂ်ပျႃႇပႃႇတယူႇ မၼ်းၸဵပ်းဢူၵ်းၸဵပ်းၸႂ်ယူႇၼၼ်ႉၼႃႇ ၼႃႈဢူၵ်းႁဝ်းတၢင်းၽၢႆႇၶႂႃၼႆႉ တီႈတပ်းႁဝ်းၼၼ်ႉၼႃႇ မၼ်းမႆႈဝႆႉယူႇ။ ပေႃးမီးၸႂ်လမ်တေႃးသၼမ်ၼႆႉ မၼ်းတေတုမ်ႉတိူဝ်ႉတပ်း။ ဢၼ်ၼႆႉလႆႈမႃးႁႃပႁုသုတတၢင်းၼွၵ်ႈသေ လႆႈမႃးဢဝ်လၢတ်ႈၸွမ်းၼႃႇ။ ၵွပ်ႈၼႆ ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းမင်ႇၵလသုတ်ႈၼၼ်ႉ ႁႂ်ႈႁႃႁွမ်ပႁုသုတၼမ်ၼမ် ဝႃႈသင်ဝႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင်။ ၵေႃႉလႂ်မီးပႁုသုတၼမ်ၼမ် ပေႃးၼႆ ၵူၼ်းၵေႃႉၼၼ်ႉ မၼ်းတိုၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉ။ တၢင်းႁူႉတၢင်းႁၼ် တၢင်းလူၵ်ႈလႄႈသင် တၢင်းထမ်းလႄႈသင် ၵွပ်ႈၼႆ ႁဝ်းလူဝ်ႇႁႃပႁုသုတ တႃႇတေႁႂ်ႈပေႃးဢဝ်မႃးလၢတ်ႈလႆႈ ႁႂ်ႈပေႃးၸႅင်ႈလႅင်းလီ ၸိူင်ႉၼင်ႇၼႆၼႆႉ တြႃးၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်၊ ပႁုသုတ ၵူၼ်းၼႂ်းလူၵ်ႈၶဝ်ၶိုၼ်းၸႂ်ႉၸိူင်ႉႁိုဝ် လႆႈၵႂႃႇႁႃမႃးသေ လႆႈမႃးသပ်းလႅင်းလႄႈႁႂ်ႈ မႃးႁွမ်းၽႃႇႁႂ်ႈ ၼႂ်းၵၢၼ်ၼႄတြႃး ပဵၼ်တိုဝ်ႉတၢင်းလီၼႃႇ။ ဢၼ်ႁဝ်းမႃးၶဝ်ႈပၢင်တြႃးၼႆႉ ႁဝ်းလူဝ်ႇထွၼ်ဢွၵ်ႇပႅတ်ႈ။ ပေႃးဝႃႈၸႂ်ဢၼ်ႁဝ်းႁၼ်ပဵၼ်လူႉမႃး လီမႃး ႁၼ်ၸႂ်ဢၼ်ႁဝ်းၼႄမႃးသေ ၺၢၼ်ႇႁဝ်းႁၼ်ပဵၼ်လူႉၼမ်မႃး ပေႃးဝႃႈၵေႃႈ ဢၼ်ႁဝ်းလွတ်ႈႁေႃးၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈယူႇ ဢၼ်ဝူင်းသီၶၢဝ်ၼႆႉ ဢဝ်ဝူင်းသီၶၢဝ်ၼၼ်ႉ တွင်ႇပႅတ်ႈၵႂႃႇ ၵႂႃႇသုမ်ႇသႂ်ႇ ၵူၼ်းၵေႃႉလႂ်ၶဝ်တင်းႁဝ်းၽိတ်းၵၼ် ႁႂ်ႈႁၼ်ၼႃႈႁၼ်တႃၶဝ်။ ၸၢႆးဢိူၺ် ၼၢင်းဢိူၺ် ပႃႉဢိူၺ် လုင်းဢိူၺ် လၢတ်ႈထိုင်ၸိုဝ်ႈၶဝ်ၼႆႉ သုၶီႁူဝ်တု သုၶီႁူဝ်တု ႁႂ်ႈမႂ်းသုၶၵတ်းယဵၼ်သိူဝ်းသႃႇၼႃႈ ၽႄႇမဵတ်ႉတႃႇႁႂ်ႈ။ ၵူၺ်းၼႃႇ ၼႂ်းၸႂ်ႁဝ်းသမ်ႉဢမ်ႇယွမ်း၊ မၢင်ပွၵ်ႈ ၼႃႈတႃၶဝ်ၵေႃႈ သမ်ႉဢမ်ႇႁၼ်ႁေၵွၼ်ႇ။ ၽႄႇ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၼႂ်းၸႂ်ႁဝ်းတႄႉ ႁဝ်းလႆႈၽႄႇဢွၵ်ႇၵႂႃႇယဝ်ႉ။ တီႈၶဝ်ႁပ်ႉလႆႈႁိုဝ် ဢမ်ႇႁပ်ႉလႆႈႁိုဝ်ၼၼ်ႉ ဝႆႉၵမ်းၼိုင်ႈ၊ ႁဝ်းၼႆႉ မၼ်းလွတ်ႈဢွၵ်ႇပႅတ်ႈၵႂႃႇ၊ ၸႂ်ႁဝ်းပွႆႇဝၢင်းလႆႈပႅတ်ႈၵႂႃႇ။ ၵိလေႇသႃႇ ၸႂ်ပျႃႇပႃႇတ ၸႂ်တေႃးသ ပျႃႇပႃႇတ တူဝ်တြႃးမၼ်းပဵၼ်တေႃးသၸေႇတသိၵ်ႈ။ ပေႃးဝႃႈႁဝ်းၽႄႇမဵတ်ႉတႃႇဢွၵ်ႇပႅတ်ႈဢႃႈ ယွၼ်းသူးႁႂ်ႈ ပႃႉဢိူၺ် လုင်းဢိူၺ် ၸၢႆးဢိူၺ် ၼၢင်းဢိူၺ် လၢတ်ႈထိုင်ၸိုဝ်ႈၶဝ် သုၶီႁူဝ်တု ႁႂ်ႈမႂ်းသုၶၵတ်းယဵၼ်သိူဝ်းသႃႇၼႃႈ ၼႆ။ ၽႄႇယူႇၵေႃႈ မၼ်းၶိုၼ်းမတ်ႉမႃးၼိုင်ႈၵမ်း ၸႂ်ၶွင်ႁဝ်း မၼ်းပႆႇၶႂ်ႈယွမ်း ၸိုၼ်ႈၽႄႇဢွၵ်ႇၵႂႃႇထႅင်ႈ သွင်ပွၵ်ႈသၢမ်ပွၵ်ႈ သွင်ပွၵ်ႈသၢမ်ပွၵ်ႈ ပႆႇၶႂ်ႈယွမ်း သီႇပွၵ်ႈႁႃႈပွၵ်ႈ ၸိုၼ်ႈ မိူဝ်ႈၽွင်းမီးဢူၺ်းၵေႃႉ မၼ်းၼင်ႈၽႃႇဝၼႃႇ ႁူမ်ႈႁွမ်းၸွမ်း ႁဝ်း ထၢတ်ႈတြႃးမၼ်းႁႅင်းယူႇၼႂ်းၼႆႉ ပေႃးၵွႆးတေယူႇ ႁင်းၵွႆးႁဝ်းၼႆႉ ႁဵတ်းၼၼ် ဢလူဝ်း မၼ်းယၢပ်ႇတႄႉတႄႉၼႃႇ။ မိူဝ်ႈၽွင်းမၼ်းၼင်ႈၽႃႇဝၼႃႇၸွမ်း တီႈၼႂ်းဢူၺ်းၵေႃႉ တီႈၼႂ်းဝိႁၢၼ်ၼႆႉ ထၢတ်ႈတြႃးၵေႃႉၼိုင်ႈၼႆႉ ၵေႃႉၼိုင်ႈ မၼ်းၸွႆႈၵၼ်ဝႆႉယူႇ။ ၸဝ်ႈၵေႃႈၸွႆႈၽႄႇမဵတ်ႉတႃႇၵုမ်းထိင်းႁႂ်ႈ မိူဝ်ႈယၢမ်းမီးပႃႇရမီႇၶွင် ၶူးဝႃးဢႃႇၸၢၼ်ႇၵေႃႈ ၸွႆႈၵုမ်းထိင်းႁႂ်ႈယူႇၼႆ ပဵၼ်တိုဝ်ႉတၢင်းလီၼႃႇ တိုဝ်ႉတၢင်းလီၼႃႇ ၽႄႇလႄႈ ၽႄႇလႄႈ။ ပေႃးဝႃႈႁဝ်းၽႄႇမဵတ်ႉတႃႇႁႂ်ႈၵႂႃႇယဝ်ႉၼႆ ၽႄႇမဵတ်ႉတႃႇမၼ်းၵေႃႈ ယင်းပႆႇလႆႈ ပေႃးၼႆ ၸႂ်ႉတိုဝ်းၵရုၼႃႇ ဢူဝ်း တႃႇလီဢီးလူမႂ်းၵဝ်ႇၼေႃႈ တူဝ်ၸဝ်ႈၵဝ်ႇၵေႃႈမႃး တူဝ်ၸဝ်ႈၵဝ်ႇႁဝ်းၵေႃႈ ၶိုၼ်းဢီးလူတူဝ်ၸဝ်ႈၵဝ်ႇဢွၼ်တၢင်း ဢူၺ်း ၸဝ်ႈၵဝ်ႇၼႆႉ မႃးတုၵ်ႉၶယူႇပဵၼ်ၸိူင်ႉၼႆ။ ပေႃးႁၼ်ၺႃးပိူၼ်ႈတုၵ်ႉၶၼႆ ႁဝ်းၵေႃႈဢီးလူ မီးၸႂ်ၵရုၼႃႇ တူဝ်ၸဝ်ႈၵဝ်ႇၵေႃႈ ၶိုၼ်းဢီးလူႁင်းတူဝ်ၸဝ်ႈၵဝ်ႇၶိုၼ်းၼိုင်ႈၵေႃႈ ပေႃးဢီးလူတူဝ်ၸဝ်ႈၵဝ်ႇလႆႈၼႆၵေႃႈ မႂ်းၵေႃႈၵေႃႇၵမ်ၶဵၼ်ၵႂႃႇ ၵေႃႈၶိုၼ်းလီဢီးလူမႂ်းၼိုင်ႈၵေႃႈၼေႃႈ။ ၼႂ်းဝၼ်းၼႃႈ မႂ်းၵေႃႈတေၺႃးတုၵ်ႉၶၼႆ။ မုတိတႃႇ လွင်ႈႁူမ်ၸူမ်းၸွမ်းတီႈတူဝ်ၸဝ်ႈၵဝ်ႇ။ ဢေႃႈ ပေႃးဝႃႈၵဝ်ဢမ်ႇလႆႈမႃးၶဝ်ႈၼႂ်းပၢင်တြႃးၼႆႉ လွၵ်းလၢႆးထွၼ်ၸႂ်ပျႃႇပႃႇတဢွၵ်ႇၼႆႉ ၵဝ်ၵေႃႈဢမ်ႇႁူႉ။ ယၢမ်းလဵဝ်ၵဝ်ႁူႉၼႆၵေႃႈ လူဝ်ႇႁူမ်ၸူမ်းၸွမ်းႁင်းတူဝ်ၸဝ်ႈၵဝ်ႇ။ ၸႂ်ႉတိုဝ်းမဵတ်ႉတႃႇ ၵရုၼႃႇ မုတိတႃႇ ၵေႃႈဢုပဵၵ်ႉၶႃႇထႅင်ႈ။ ဢုပဵၵ်ႉၶႃႇၼၼ်ႉ ဝႆႉဝၢင်းၸႂ်ပဵၼ်ၵၢင်။ ၵဝ်လႄႈသူ သူလႄႈၵဝ် ၵႃႈၽဝ်ႇပူၼ်ႉႁိုၼ်းၽၢႆႇလင်မႃး ႁဝ်းတေမီးဝဵၼ်းမီးၵၢမ်ႇတေႃႇၵၼ်မႃး လၢႆၸၢတ်ႈလၢႆပၢၼ်ၼႃႇ ၸၢင်ႈၶႄႉပဵၼ်လႆႈ။ ၸၢတ်ႈၼႆႉၼႆၵေႃႈ မႃးၽၢတ်ႇၵၼ်တီႈၼႆႈလႃႈ။ သဵၼ်ႈတၢင်းပဵတ်းၵေႃႈ ပဵတ်းတေတႆႇ၊ သဵၼ်ႈတၢင်းၵႆႇၵေႃႈ ၵႆႇတေပႆ၊ သဵၼ်ႈတၢင်းၽႂ်သဵၼ်ႈတၢင်းမၼ်း ႁႂ်ႈမၼ်းယဝ်ႉၵၼ်၊ မီးၼီႈသင်ၵၼ်ၵေႃႈ ႁႂ်ႈမၼ်းယဝ်ႉၵၼ်ၼႂ်းၸၢတ်ႈၼႆႉ၊ ယႃႇပေမႃးတွပ်ႇတႅၼ်းၵၼ်ထႅင်ႈ၊ ႁႂ်ႈမၼ်းမူတ်းပႅတ်ႈၼႂ်းၸၢတ်ႈၼႆႉၼႃႇ ၼႆၵေႃႈ ဝႆႉၸႂ်ဢုပဵၵ်ႉၶႃႇပႅတ်ႈၵႂႃႇ။ ဢဝ်ဢုပဵၵ်ႉၶႃႇ ဝူင်းသီၶၢဝ်ၼႆႉၵေႃႈ ဢိင်ၵဝ်ႇၼႃႇ တွမ်ႉပႅတ်ႈၵႂႃႇယဝ်ႉႁေ မၼ်းယဵၼ်လူင်းပႅတ်ႈၵႂႃႇ ၵမ်းၼႆႉ ၼႂ်းဢူၵ်းၼႂ်းၸႂ်ႁဝ်း ၸႂ်တိုဝ်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢၼ်တႃႇတေထွၼ်ပႅတ်ႈၸႂ် ပျႃႇပႃႇတဢွၵ်ႇၼၼ်ႉ ဢၼ်မၼ်းသိုဝ်ႈသိုဝ်ႈၼၼ်ႉတႄႉ ၽြႃးပဵၼ်ၸဝ်ႈႁေႃးဝႃႈ ႁႂ်ႈၽႄႇမဵတ်ႉတႃႇယဝ်ႉ။ ပေႃးမႃးဢဝ်တီႈၼႂ်းၶိုၼ်း ပြမ်ႇမဝိႁႃရတြႃးဝႃႈၼၼ်ႉတႄႉၶိုၼ်း ၸႂ်တိုဝ်းဢုပဵၵ်ႉၶႃႇ။ ၼႂ်းၼၼ်ႉၵေႃႈ မီးၼိုင်ႈၵေႃႈ ၽြႃးပဵၼ်ၸဝ်ႈၵေႃႈ သွၼ်ပၼ်ႁႂ်ႈၸဝ်ႈယႃႇႁုလႃႇ ႁႂ်ႈဝႆႉဝၢင်းၸႂ်ပဵၼ်ဢုပဵၵ်ႉၶႃႇၼႆ။ ပေႃးဝၢင်းၸႂ်ပဵၼ်ဢုပဵၵ်ႉၶႃႇ ပိူၼ်ႈႁဵတ်းလီလႄႈသင် ႁဵတ်းႁၢႆႉတီႈႁဝ်းတေႃႇၼႆသင် ဢမ်ႇမႃးတိူဝ်ႉတီႈၸႂ်ႁဝ်းလႆႈၼႆ။ ၽြႃးပဵၼ်ၸဝ်ႈၶိုၼ်းသွၼ်ပၼ်ႁႂ်ႈၸဝ်ႈယႃႇႁုလႃႇၼၼ်ႉ ႁႂ်ႈဝႆႉၸႂ်မိူၼ်ၸိူင်ႉၼင်ႇ ၼင်လိၼ်ႁွင်းမိူင်းၼႆၵေႃႈဝႃႈ မီး ယႃႇႁုလႃႇဢိူၺ်း ဢေႃႈၶႃႈ လုၵ်ႈဝႆႉၸႂ်မိူၼ်ၸိူင်ႉၼင်ႇ ပထဝီႇ ၼင်လိၼ်ႁွင်းမိူင်းၼႆႉၼႃႇ။ တီႈၼင်လိၼ်ႁွင်းမိူင်းၼႆႉ ပိူၼ်ႈၶႂ်ႈၶီႈသႂ်ႇ ယဵဝ်ႈသႂ်ႇ ထူမ်ႇၼမ်ႉလၢႆးသႂ်ႇၼႆၵေႃႈ ၼင်လိၼ်ၼႆႉ မၼ်းဢမ်ႇပွင်ႉဢမ်ႇမေႃ။ လူဝ်ႇဝႆႉၼမ်ႉၸႂ်ၼၵ်းၼႅၼ်ႈ ဝႆႉဝၢင်းၸႂ်မိူၼ်ၸိူင်ႉၼင်ႇ ၼင်လိၼ်ႁွင်းမိူင်းၼႆႉ ဢေႃႈၶႃႈ။ ပေႃးဝႃႈႁဝ်းဝႆႉၸႂ်ၼႆႉ မိူၼ်ၸိူင်ႉၼင်ႇ ၼင်လိၼ်ႁွင်းမိူင်း ပိူၼ်ႈၶႂ်ႈဝႃႈတီႈႁဝ်းဢီႈသင်လႄႈသင် ယွင်ႈယေႃးလႄႈသင် ၸီႉသႄႉၼႄးလႄႈသင် ဢမ်ႇမႃးတိူဝ်ႉၼိူဝ်ႉတိူဝ်ႉၼဵၼ်တီႈၸႂ်ႁဝ်း ပေႃးၼႆ ၸႂ်ၵေႃႈလႆႈၵတ်းၸႂ်ယဵၼ်ၸႂ်။ ၵွပ်ႈၼႆ ဢဝ်လူမ်းၶဝ်ႈလူမ်းဢွၵ်ႇလိုၵ်ႉလိုၵ်ႉ လူမ်းၶဝ်ႈလူမ်းဢွၵ်ႇလိုၵ်ႉလိုၵ်ႉ ဢၼ်ဝႃႈၼႆႉ ႁူႉငဝ်ႈတေႃႇပၢႆ ႁႂ်ႈႁူႉၸွမ်း ႁူႉၸွမ်းသေလႄႈ ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇ ၺၢၼ်ႇသွႆႈၸွမ်း လွင်ႈမၼ်းပဵၼ်မၼ်းလူႉ။ ပေႃးဝႃႈၺၢၼ်ႇႁဝ်းႁၼ် လွင်ႈမၼ်းပဵၼ်မၼ်းလူႉ ပေႃးၼႆ တီႈၼႂ်းဢႃႇၼႃႇပႃႇၼသတိ သမႃႇထိၼၼ်ႉ လွၵ်းလၢႆးတူၺ်းၸွမ်းတီႈလူမ်းၶဝ်ႈလူမ်းဢွၵ်ႇ မီး 16 တွၼ်ႈ။ ၼႂ်းၵႃႈမၢႆ 13 ၼၼ်ႉၼႃႇ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ပႃးၸဵမ်လွင်ႈႁူႉၸွမ်း ၶၼ်ႇထႃႇႁႃႈၵွင် မၼ်းဢမ်ႇမၼ်ႈတဵင်ၼႆႉၼႆႉ ဢၼိၸ်ႉၸႃႇၼုပတ်ႉသီၼႆႉ ႁၼ်လွင်ႈမၼ်းဢမ်ႇမၼ်ႈၵိုမ်း ႁၼ်လွင်ႈမၼ်းဢမ်ႇမၼ်ႈၵိုမ်း ၼၼ်ႉလွင်ႈမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ။ ပေႃးဝႃႈႁၼ်ဢၼ်ၼႆႉ မၼ်းၸပ်းမၢၵ်ႈၸပ်းၽူဝ်ႇဝႆႉ ဢထိၵပိူင်လူင်မၼ်း ယႃႇပေၵႂႃႇၶိၼ်မၼ်းဝႆႉ။ ယၢမ်းမိူဝ်ႈလဵဝ် ႁဝ်းၼင်ႈၽႃႇဝၼႃႇ မၢင်ၵမ်း ဢႅင်ႇႁဝ်း မၼ်းၶူတ်းၵႂႃႇၼႆႉ မၼ်းႁူတ်းၵႂႃႇၼႆႉ ၶိုၼ်းႁႂ်ႈမီးသတိ ၶိုၼ်းႁူႉတူဝ်မႃး ႁႂ်ႈဝႆႉ ႁႂ်ႈမၼ်းပဵၼ်ၵၢင်ဝႆႉ။ ဢႅင်ႇႁဝ်း ဢႅဝ်ႁဝ်း မၼ်းသိုဝ်ႈသိုဝ်ႈဝႆႉ။ ၵွၵ်းႁူဝ် ယႃႇပေၵူမ်ႈတၢင်းၼႃႈ ယႃႇပေငၢႆတၢင်းလင် ယႃႇပေႁိူင်ႈၽၢႆႇသၢႆႉ ယႃႇပေၸၢႆႉၽၢႆႇၶႂႃ ယႃႇပေၶိၼ်မၼ်းဝႆႉ။ ပေႃးၵႂႃႇၶိၼ်မၼ်းဝႆႉ ဢိတ်းၼိုင်ႈၵူၺ်းၵေႃႈ ဢမ်ႇၸၢင်ႈၶဝ်ႈသူႇမၵ်ႉၽူဝ်ႇလႆႈ။ ဢိင်ႇတရေႇမၼ်းၵႂႃႇလႆႈ။ ယႃႇပေၶိၼ်မၼ်းဝႆႉ ယႃႇပေမိင်ႇမၼ်းဝႆႉ။ ဢၼ်ၼၼ်ႉၵႂႃႇၶိၼ်မၼ်း မိင်ႇမၼ်း ၸိုၼ်ႈၵၼ်ႈမၼ်း ၸိူဝ်းၼႆႉ မၼ်းၵေႃႈတူၵ်းလွၵ်းတီႈၼႂ်း ဢတ်ႉတၵိလမထႃႇၼုယေႃးၵၼၼ်ႉၼႃႇ။ ၽြႃးပဵၼ်ၸဝ်ႈႁေႃးဝႃႈဝႆႉ ႁႂ်ႈငိူင်ႉဝႄႈ ၵႃႇမသုၶလိၵႃႇၼုယေႃးၵ ၸဵမ်ထိုင် ဢတ်ႉတၵိလမထႃႇၼုယေႃးၵ။ ၸႂ်ဢၼ်ၼိုင်ႈ ႁဝ်းၵႂႃႇလႆလွင်ႈၸွမ်းဢႃႇယုင်ႇ ၵႃႇမၵုင်ႇတြႃးႁႃႈပိူင် ၵႂႃႇလႆလွင်ႈၸွမ်းႁၢင်ႈၽၢင် လႆလွင်ႈၸွမ်းသဵင် လႆလွင်ႈၸွမ်းဢၢႆႁွမ်ဢၢႆႁူၺ်း လႆလွင်ႈၸွမ်းလွင်ႈၶႂ်ႈၵိၼ်ၶႂ်ႈယႅမ်ႉ ၶႂ်ႈထုၵ်ႇၼိူဝ်ႉတီႈလိၼ်ႉ လႆလွင်ႈၸွမ်း ၵဵဝ်ႇၵပ်းလွင်ႈထုၵ်ႇၼိူဝ်ႉထုၵ်ႇတူဝ် ၸိူဝ်းၼၼ်ႉ တီႈၼႂ်းၵႃႇမၵုင်ႇဢႃႇယုင်ႇတြႃးႁႃႈပိူင်ၼၼ်ႉ ပေႃးဝႃႈႁဝ်းၵႂႃႇလႆလွင်ႈၸွမ်းမၼ်း ၵႂႃႇဝူၼ်ႉၸွမ်းမၼ်း ပျေႃႇမူၼ်ႈသိူဝ်းၸွမ်းမၼ်း ပေႃးၼႆ ဢၼ်ၼႆႉ ၵႂႃႇပႆမႅၼ်ႈၺႃး တၢင်းပႅၼ်ပႄႉဢွၵ်ႇၵႂႃႇယဝ်ႉ။ ပႆမႅၼ်ႈၺႃး ပႅၼ်ပႄႉတၢင်း ၵႃႇမသုၶလိၵႃႇၼုယေႃးၵ။ ႁဝ်းၼင်ႈႁဵတ်းၵၢၼ်တြႃးဝိပသ်သၼႃႇယူႇ ၵမ်းၼႆႉ ၸႂ်သမ်ႉၵႂႃႇၶူမ်ႇၶီႇၼဵၵ်းတဵၵ်းတီႈဢႃႇယုင်ႇၼၼ်ႉ ဢလူဝ်း ဢၼ်ၼႆႉ ၸႂ်လမ်တေႃးသၼႆႉ မၼ်းပဵၼ်ၸိူင်ႉၼႆဝႃႈ ႁဝ်းၵႂႃႇၶူမ်ႇၶီႇၼဵၵ်းတဵၵ်းမၼ်းၼႃႇ ၸႃႉၵႂႃႇၸိုၼ်ႈမၼ်း ၵႂႃႇၵၼ်ႈမၼ်းဝႆႉ ပေႃးၼႆ ဢၼ်ၼႆႉ သမ်ႉၶိုၼ်းပႆမႅၼ်ႈၺႃး တီႈတၢင်း ဢတ်ႉတၵိလမထႃႇၼုယေႃးၵ။ ၸႂ်ၶွင်ႁဝ်းၼႆႉ မၢင်ပွၵ်ႈ သမ်ႉလူဝ်ႇၸႂ်ႉတိုဝ်းၵေႃႈ ပဵၼ်ၵမ်းပဵၼ်ၵမ်း ႁႂ်ႈမေႃၶူမ်ႇၶီႇၼဵၵ်းတဵၵ်းမၼ်း သမ်ႉၶိုၼ်းမေႃၸွႆႈၽိုၼ်ႉၽူးမၼ်း။ မၢင်ပွၵ်ႈ သမ်ႉလူဝ်ႇၸႂ်ႉတိုဝ်းၼိုင်ႈၵေႃႈ ၵူၺ်းၼႃႇ တီႈၼႆႈတႄႉ ယႃႇပေၵႂႃႇၶူမ်ႇၶီႇၼဵၵ်းတဵၵ်းမၼ်း ပွတ်းတွၼ်ႈၼႆႉ။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူး ဢၼိၸ်ႉၸႃႇၼုပတ်ႉသီႇ ႁၼ်ၸႅင်ႈလႅင်းလီ ပေႃးဝႃႈၵေႃႈ သိုပ်ႇတူၺ်းၵႂႃႇ လွင်ႈမၼ်းၶူမ်း မၼ်းၵၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ တူၺ်းၸွမ်းၵႂႃႇ မၼ်းယူႇၸႃႉပၢၵ်ႇၽၵ်းတူ ၼိပ်ႉပၢၼ်ႇဝႆႉၵူၺ်းၼႃႇ။ ပေႃးဝႃႈႁဝ်းႁၼ်လွင်ႈမၼ်းပဵၼ်မၼ်းလူႉၼႆ ၵမ်းၼႆႉၼႆႉ ဝိရႃႇၵႃႇၼုပတ်ႉသီႇၼႆႉ ဝိရႃႇၵၼႆႉ မၼ်းမီးယူႇႁႃႈမဵဝ်းၵွၼ်ႇၼႃႇ။ ပေႃးလၢတ်ႈၶိူဝ်းဝိရႃႇၵမႃးၸိူဝ်းၼႆႉ မၼ်းလူဝ်ႇပႃးၸွမ်းလွင်ႈလၢတ်ႈၶိူဝ်းလွင်ႈၼိရေႃးထဢွၼ်တၢင်းဢႃႈ။ ၼိရေႃးထႁႃႈပိူင်ဝႃႈ ပႁႃႇၼႁႃႈပိူင်ဝႃႈ ၸိူဝ်းၼႆႉ ဝိရႃႇၵၸိူဝ်းၼႆႉၵေႃႈ ႁႃႈပိူင်ဢႃႈ။ မၼ်းၵၢင်ႈယၢၼ်ပႅတ်ႈၵႂႃႇ။ ၸူဝ်ႈၽွင်းတူၺ်း ပဵၼ်လူႉယူႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် လွင်ႈမၼ်းၶူမ်း မၼ်းၵၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၼ်းသၼ်ႇ ၽိၼ်းၽိၼ်းၽွၼ်းၽွၼ်း မၢင်ၵမ်း ၸႂ်ၵေႃႈၽူင်ႉဢွၵ်ႇၵႂႃႇ။ ၸႂ်ၶွင်ႁဝ်းၼႆႉ မၼ်းႁၢႆႉၼႃႇ ဝူၼ်ႉလူင်ပႅတ်ႈၵႂႃႇ ၵူႈတီႈၵူႈတၢင်း ဝူၼ်ႉၶဝ်ႈႁူၺ်ႈၶဝ်ႈႁွင်ႈ ဢၼ်ၵိုင်ႇတၢၼ်ႇၼီဝူၼ်ႉၼႆၵေႃႈ ဝူၼ်ႉလူင်ပႅတ်ႈၵႂႃႇတိၵ်းတိၵ်းဢႃႈ။ ဝူၼ်ႉၵႂႃႇတီႈၼိုင်ႈလႄႈတီႈၼိုင်ႈ ၸႂ်သမ်ႉပေႃးဢမ်ႇၼိမ် ဢၼ်ဝႃႈၵေႃႈ ပိူဝ်ႈပႆႇပႃးႁၼ်ငဝ်ႈတြႃးၼႆႉ ၸႂ်မၼ်းဢမ်ႇၼိမ်ၼၼ်ႉ။ ပေႃးႁၼ်ငဝ်ႈတြႃး ပေႃးဝႃႈၵေႃႈ ပေႃးဝႃႈၸႂ်ဝူၼ်ႉလူင်ပႅတ်ႈဢႃႈ ၵူႈတီႈၵူႈတၢင်း သင်ဝႃႈႁူႉၸၵ်းဝႃႈ ၸႂ်ၼႆႉဝူၼ်ႉဢေႈၼႆၵေႃႈ ပွၵ်ႈဝၢႆႇမႃးတီႈႁိမ်း လၵ်းသဝ်တြႃးႁဝ်းၵမ်းလဵဝ် ငဝ်ႈတြႃးႁဝ်းၵမ်းလဵဝ်ၶိုၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ မၼ်းသွတ်ႇၵွင်ႉၸွမ်းၵၼ် လွင်ႈမၼ်းပဵၼ်မၼ်းလူႉ။ ၸူဝ်ႈၽွင်းတူၺ်း ပဵၼ်လူႉယူႇ မၢင်ၵမ်းတူၺ်းတီႈတူဝ် မၢင်ၵမ်းတူၺ်းတီႈဝေႇတၼႃႇ မၢင်ၵမ်းတူၺ်းတီႈၸႂ် သၽႃႇဝတြႃးဢၼ်လႂ်ပေႃႇမႃးၵေႃႈ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ ႁူႉၸွမ်းတူၺ်းၸွမ်း ႁူႉၸွမ်းတူၺ်းၸွမ်း ၸူဝ်ႈၽွင်းတူၺ်းယူႇၼႆႉ မၢင်ၵမ်းမၢင်ၵမ်း ၸႂ်သၢၵ်ႇၸႂ်ၸႃႉ ၸိူဝ်းၼႆႉၵေႃႈပေႃႇမႃး ၵေႃႈယိူၼ်ႉၵၼ်ႈၼမ်ၼမ် ၵေႃႈတူၺ်းၸွမ်းမၼ်း။ မၢင်ၵေႃႉမၢင်ၵေႃႉၼႃႇ မိူၼ်ၼင်ႇၼူၼၼ်ႉၼႃႇ တႆႇၶိုၼ်ႈမႃး တိုတ်ႉတိုတ်ႉတိုတ်ႉ။ မၢင်ၵေႃႉၶဝ်ၼွၼ်းသေလႄႈ တူၺ်းတြႃးဢဝ် မိူၼ်ၼင်ႇၼူၼၼ်ႉ တႆႇၶိုၼ်ႈမႃးတၢင်းတိၼ်မၼ်းၽၢႆႇၶႂႃ လုၵ်ႉတီႈတၢင်းႁူဝ်မႄႈတိၼ်ၽၢႆႇၶႂႃၼႃႇ တႆႇတိုတ်ႉတိုတ်ႉတိုတ်ႉ ၶိုၼ်ႈမႃးထိုင်ႁူဝ်ၶဝ်ႇမၼ်း ပူၼ်ႉႁူဝ်ၶဝ်ႇၼေႃႈ ထိုင်ၶႃလူင်မႃး ႁၼ်ၶၼ်ႇပဵၼ်လူႉသုတ်းၵႂႃႇယဝ်ႉ။ ပေႃးဝႃႈႁဝ်းသမ်ႉၵႂႃႇႁဵတ်းမႃလႅၼ်ႈဢွၼ်တၢင်းၽၢၼ်း ဢူဝ်ႈ မိူၼ်ၼင်ႇၼူတႆႇၶိုၼ်ႈမႃး တေႁၼ်ပဵၼ်လူႉသုတ်းဢဝ်ဢေႈၼႆ သင်ၵႂႃႇဝႃႈၸိူင်ႉၼၼ်တႄႉ သမ်ႉသုတ်းလႆႈ။ မၼ်းမိူၼ်ၼင်ႇမႃလႅၼ်ႈဢွၼ်တၢင်းၽၢၼ်း။ ယႃႇပေၵႂႃႇယူႇတၢင်းၼႃႈတြႃး၊ ႁဝ်းလူဝ်ႇယူႇတၢင်းလင်တြႃး။ တြႃးပဵၼ်မႃးယဝ်ႉ ၺၢၼ်ႇၵႂႃႇသွႆႈႁၼ်ၸွမ်းၼၼ်ႉၼႃႇ၊ ဢၼ်ၼႆႉလႄႈ ၸင်ႇႁွင်ႉၸိုဝ်ႈဝႃႈ ဢၼိၸ်ႉၸႃႇၼုပတ်ႉသီႇ။ ပေႃးဝႃႈၵႂႃႇယူႇတၢင်းၼႃႈတြႃးၼၼ်ႉၼႃႇ တြႃးပေႃႇမႃးဢိတ်းဢွၼ်ႇၼိုင်ႈ ဢၼ်ၼႆႉယဝ်ႉ တေႁူပ်ႉထူပ်းမၵ်ႉၽူဝ်ႇ တေႁၼ်ပဵၼ်လူႉသုတ်းယဝ်ႉ။ ဢၼ်ၼႆႉၵေႃႈ ယူႇတၢင်းၼႃႈတြႃးၼၼ်ႉၼႃႇ၊ မိူၼ်ၼင်ႇမႃလႅၼ်ႈဢွၼ်တၢင်းၽၢၼ်း ဢၼ်ဝႃႈၼၼ်ႉ။ ၽၢၼ်းၼႃႇ တူဝ်ၵွင်ငီးၽၢၼ်း ယူႇတီႈၼႂ်းယိူင်းယူႇၼၼ်ႉ ပေႃးမႃသမ်ႉလႅၼ်ႈၵႂႃႇလႅၼ်ႈမႃး ယူႇတၢင်းၼႃႈၽူၼ်းၼႆ တူဝ်ၵွင်ငီးၽၢၼ်းၸိူဝ်းၼၼ်ႉ မၼ်းႁိုဝ်ဢွၵ်ႇယုမ်ႇမႃး။ ယႃႇပေႁဵတ်းမႃလႅၼ်ႈဢွၼ်တၢင်းၽၢၼ်းၼႆ ၵႂၢမ်းတႆးႁဝ်းဝႃႈ။ ၵွပ်ႈၼႆ ႁဝ်းလူဝ်ႇတူၺ်းၸွမ်းလွင်ႈမၼ်းပဵၼ်မၼ်းလူႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ၸူဝ်ႈၽွင်းတူၺ်းပဵၼ်လူႉယူႇ မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်သၢၵ်ႇၸႂ်ၸႃႉ ယိူၼ်ႉၵၼ်ႈၼမ်ၼမ်သေလႄႈ တူၺ်းၸွမ်းၵႂႃႇၼၼ်ႉ မိူဝ်ႈၵႆႈလၢတ်ႈမႃးဝႃႈ ႁၼ်ပဵၼ်လူႉသုတ်းၼၼ်ႉ မၢင်ၵေႃႉ မၢင်ၵေႃႉၶဝ်ၼွၼ်းသေလႄႈ တူၺ်းတြႃး လုၵ်ႉတီႈတၢင်းႁူဝ် ပၢႆတိၼ်မၼ်းၽၢႆႇၶႂႃၼၼ်ႉ တႆႇၶိုၼ်ႈမႃး တိုတ်ႉတိုတ်ႉတိုတ်ႉ ထိုင်ၶႃလူင် ႁၼ်ပဵၼ်လူႉသုတ်းၵႂႃႇယဝ်ႉ။ ပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉၼႆ ၵမ်းၼႆႉ မိူဝ်ႈမၼ်းတေသုတ်း မၼ်းႁိုဝ်တၼ်းႁူႉဝႆႉ သုတ်းၵႂႃႇယဝ်ႉ။ ပေႃးသုတ်းၵႂႃႇယဝ်ႉၼႆ ၵမ်းၼႆႉ ဢၼ်ပုၵ်ႉၵူဝ်ႇၵေႃႉဢၼ်ၶဝ်လႆႈၼၼ်ႉၼႃႇ ၶၢဝ်းယၢမ်း 10 မူင်းလိူဝ်လိူဝ် မွၵ်ႈၶၼၼ်ႉ မွၵ်ႈၶၼၼ်ႉ သုတ်းၵႂႃႇယဝ်ႉၼႆ ၵမ်းၼႆႉ တေႃႇပေႃးထိုင်တီႈ 12 ၵၢင်ၶိုၼ်းလိူဝ်လိူဝ်မႃးဝႃႈ ၸင်ႇၶိုၼ်းတိုၼ်ႇမႃး ၸင်ႇၶိုၼ်းႁူႉတူဝ်မႃး ႁၼ်ပဵၼ်လူသုတ်းၵႂႃႇၼၼ်ႉ ပေႃးမၢၵ်ႈမႃးၵေႃႈ ၽူဝ်ႇၼႆႉ ၸွမ်းမႃးၽၢႆႇလင်မၼ်းၵမ်းလဵဝ်။ ၸၼ်ႉတြႃးဢရိယႃႇၼၼ်ႉ လေႃးၵုတ်ႉတရႃႇမၢၵ်ႈၼၼ်ႉ သေႃးတႃႇပတ်ႉတိမၢၵ်ႈ သေႃးတႃႇပတ်ႉတိၽူဝ်ႇၼႆႉ မၢၵ်ႈၼၼ်ႉ မၼ်းတေ ၼိုင်ႈၸၼ်ႉ ၼိုင်ႈၸၼ်ႉ မၼ်းတေပေႃႇလႆႈ ၼိုင်ႈပွၵ်ႈ ၼိုင်ႈပွၵ်ႈဝႆႉ။ ဢရိယႃႇမၢၵ်ႈၼႆႉၼႃႇ ဝိပသ်သၼႃႇမၢၵ်ႈၼႆႉ တေပေႃႇၼမ်။ ဢၼ်ႁဝ်းႁၼ်ၶၼ်ႇထႃႇပဵၼ်ၼူၼ်ႉၸိူဝ်းၼႆႉ ပဵၼ်ဝိပသ်သၼႃႇမၢၵ်ႈတိၵ်းတိၵ်းၼႃႇ။ ဝိပသ်သၼႃႇမၢၵ်ႈ ဝိပသ်သၼႃႇမၢၵ်ႈ ပေႃးဝႃႈႁၼ်ပဵၼ်ၼူၼ်ႉသုတ်းၼၼ်ႉ ယၢမ်းဢၼ်လေႃးၵုတ်ႉတရႃႇမၢၵ်ႈပေႃႇမႃးၼၼ်ႉ ပွၵ်ႈလဵဝ်ၵူၺ်းဢႃႈ။ ၵမ်းၼႆႉ ၽူဝ်ႇၼႆႉ ၸွမ်းမႃးၽၢႆႇလင်မၼ်း။ ပေႃးဝႃႈပဵၼ်ၵူၼ်းၺၢၼ်ႇလႅတ်းၼႆၵေႃႈ ၽူဝ်ႇၼႆႉ တေမႃးသၢမ်ၶၼ သၢမ်ၵမ်း။ ပေႃးဝႃႈပဵၼ်ၵူၼ်းၺၢၼ်ႇထိူင်းၼႆၵေႃႈ ၽူဝ်ႇတေမႃးသွင်ၵမ်း သေလႄႈ ၶဝ်ႈသူႇတီႈၼႂ်းၽဝင်ႇၵၸိတ်ႈၼႃႇ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇ။ ဢၼ်ၵူၼ်းၼွၼ်းလပ်းယူႇၼၼ်ႉ မၼ်းပဵၼ်ၸႂ်ၽဝင်ႇဢၼ်ၼၼ်ႉ။ ဢၼ်ၼႆႉၵေႃႈ မၼ်းတေၶဝ်ႈၵႂႃႇမိူၼ်ၼင်ႇၵူၼ်းၼွၼ်းလပ်းၵႂႃႇ။ မၢင်ၵေႃႉ ၸူဝ်ႈၽႅပ်ႉတႃၼဵတ်းမိုဝ်းၵူၺ်း မၼ်းႁူပ်ႉထူပ်းႁၼ်ထိုင်မၢၵ်ႈၽူဝ်ႇၼၼ်ႉ။ ၽူဝ်ႇဢၼ်ဝႃႈၼၼ်ႉၼႆၵေႃႈ ၽူဝ်ႇဢၼ်ၸွမ်းၽၢႆႇလင်မၢၵ်ႈ ၽူဝ်ႇဢၼ်ၸွမ်းၽၢႆႇလင်ၽူဝ်ႇ ၼႆ မၼ်းမီး။ ၽူဝ်ႇၼႆႉ မီးယူႇသၢမ်မဵဝ်းၼႃႇ။ မၵ်ႉၵႃႇၼၼ်ႇတရၽလသမႃႇပတ်ႉတိ ၼႆ မဵဝ်းၼိုင်ႈ၊ ဝၼ်ႇၼၼ်ႇသၼၽလသမႃႇပတ်ႉတိ ၼႆ မဵဝ်းၼိုင်ႈ၊ ဢႃႇယုသင်ႇၶႃႇရၽလသမႃႇပတ်ႉတိ ၼႆ မဵဝ်းၼိုင်ႈ။ ၽူဝ်ႇၼႆႉ မီးယူႇသၢမ်မဵဝ်း။ ၵူၼ်းၵေႃႉဢၼ်မၼ်းၶတ်းၸႂ်ႁဵတ်းၵၢၼ်တြႃးဝိပသ်သၼႃႇသေလႄႈ တူၺ်းၸွမ်းပဵၼ်လူႉၵႂႃႇ ႁၼ်ပဵၼ်လူႉသုတ်းၵႂႃႇယဝ်ႉ မိူဝ်ႈယၢမ်းမၢၵ်ႈၼၼ်ႉပေႃႇမႃးႁေလႄႈ ၽူဝ်ႇၼႆႉ ၸွမ်းမႃးၽၢႆႇလင်မၼ်းၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်းၼႃႇ။ ၽူဝ်ႇဢၼ်ၼႆႉၼႆၵေႃႈ မၼ်းတေပဵၼ်ၼႆ ပွၵ်ႈၼၼ်ႉၵူၺ်းယဝ်ႉ။ ႁူပ်ႉထူပ်း ယၢမ်းလႂ်ၸၼ်ႉလႂ်ၸၼ်ႉၼၼ်ႉ မၼ်းၸွမ်းမႃး ဢမ်ႇမီးသင်မႃးၶၼ်ႈၵၢင်မၼ်း။ ဢၼ်ၼႆႉႁွင်ႉၸိုဝ်ႈဝႃႈ မၵ်ႉၵႃႇၼၼ်ႇတရၽလသမႃႇပတ်ႉတိၼႆ။ ပေႃးဝႃႈၶဝ်ႈသူႇထိုင် မၵ်ႉၽူဝ်ႇၸၼ်ႉဢၼ်မၼ်းလႆႈယဝ်ႉၼႆ ၸွမ်းၼင်ႇမၼ်းလႆႈၼၼ်ႉ ၶိုၼ်းၶဝ်ႈသွၼ်ႉၽလသမႃႇပတ်ႉမၼ်းၵႂႃႇလႆႈၼၼ်ႉ ၼႆႉသမ်ႉၶိုၼ်းႁွင်ႉၸိုဝ်ႈ ဝလင်ႇသၼၽလသမႃႇပတ်ႉၼႆ။ ၶေႃႈမၢႆသၢမ် ဢႃႇယုသင်ႇၶႃႇရၽလသမႃႇပတ်ႉတိၼၼ်ႉ သမ်ႉၶိုၼ်းဢဝ်ၽလသမႃႇပတ်ႉဢၼ်ၼၼ်ႉ ပႂ်ႉပႃးဢႃႇယု။ ႁဝ်းႁဵတ်းၵၢၼ်တြႃးၼႆႉ လူဝ်ႇထိုင်တီႈလႂ် လူဝ်ႇႁၼ်ထိုင်ၶၼ်ႇထႃႇပဵၼ်လူႉ ပေႃးသုတ်း ၸင်ႇတေယဝ်ႉတူဝ်။ ၵွပ်ႈပိူဝ်ႈၽူၼ်ၼႆႉ ႁႅင်းၼႃႇလႄႈ ၸဝ်ႈလၢတ်ႈၵႂႃႇၵေႃႈ ယေႃးၵီႇၶဝ် တေဢမ်ႇငိၼ်းၼႃႇ။ သိုပ်ႇတူၺ်းတြႃးၵႂႃႇၵူၺ်းလႃႈ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် လွင်ႈမၼ်းပဵၼ် မၼ်းလူႉ မၼ်းၶူမ်း မၼ်းၵၢႆး မၼ်းၸဵပ်း မၼ်းသႅပ်ႇ ဢီႈသင် ပေႃႇမႃးၵေႃႈ သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ မိူဝ်ႈၼႆႉ ၽူၼ်ၼႆႉ ႁႅင်းတႄႉႁႅင်းဝႃႈ။ မိူဝ်ႈၵႆႈလၢတ်ႈမႃးၼၼ်ႉ လႅပ်ႈတေဢမ်ႇပေႃးငိၼ်းလီ။ ၽူဝ်ႇၽလသမႃႇပတ်ႉ ဢၼ်ဝႃႈမီးယူႇသၢမ်မဵဝ်း။ ပိူၼ်ႈၶဝ်ႈသူႇမၵ်ႉၽူဝ်ႇ ႁၼ်တြႃးပဵၼ်လူႉသုတ်း ဢၼ်ဝႃႈပဵၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇ မိူဝ်ႈၵႆႈၸဝ်ႈလၢတ်ႈၵႂႃႇယဝ်ႉ။ မၢင်ၵေႃႉ မၢင်ၵေႃႉၼၼ်ႉ ၶဝ်ပႆႁႄ ၸုၵ်းႁႄ ၼင်ႈႁႄ မၼ်းၵေႃႈမႅၼ်ႈၺႃးၶိၼ်ဝႆႉ မိင်ႇႁႄ ၸိုၼ်ႇႁႄ ၵၼ်ႉႁႄ ဢိၼ်ႇတရေႇမၼ်း ပႆႇၶဝ်ႈၽဵင်ႇလႆႈ။ မၢင်ၵမ်းၵေႃႈ ဝီႇရိယလူၼ်ႉလိူဝ်၊ မၢင်ၵမ်းၵေႃႈ ဝီႇရိယယေႃႉယွၼ်ႇ ၸိူဝ်းၼႆႉ။ ၵမ်းၼႆႉ ထိုင်တီႈၶဝ်မႃးၼွၼ်းသေလႄႈ တူၺ်းတြႃးယူႇၼၼ်ႉ မိူၼ်ၼင်ႇၼူၼႆႉ တႆႇၶိုၼ်ႈမႃးတၢင်းႁူဝ်မႄႈတိၼ်မၼ်း ၽၢႆႇၶႂႃ၊ တႆႇၶိုၼ်ႈမႃး တိုတ်ႉတိုတ်ႉတိုတ်ႉ ထိုင်မႃးတီႈႁူဝ်ၶဝ်ႇမၼ်း ပူၼ်ႉႁူဝ်ၶဝ်ႇမၼ်း မႃးထိုင်ၶႃလူင် မႃးႁၼ်ပဵၼ်လူႉသုတ်းပႅတ်ႈၵႂႃႇ။ ပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉၼႆ ၵမ်းၼႆႉ ပေႃးဝႃႈမၢၵ်ႈမႃးၵေႃႈ ၽူဝ်ႇၸွမ်းမႃးၽၢႆႇလင်မၼ်း ဝၢႆးလိူဝ်သေၼၼ်ႉၵေႃႈ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႈၼၼ်ႉၼႆႉ မိူၼ်ၸိူင်ႉၼင်ႇၵေႃႉၼွၼ်းလပ်းၵႂႃႇ။ မိူဝ်ႈၶဝ်တေၶဝ်ႈၵႂႃႇၼၼ်ႉဝႃႈ 10 မူင်းလိူဝ်လိူဝ်ဝႃႈ၊ မိူဝ်ႈၶဝ်ႁူႉတူဝ်မႃး ပေႃးတဵင်ႈၶိုၼ်းလိူဝ်လိူဝ်ယဝ်ႉဝႃႈ။ ၵမ်းၼႆႉ လွင်ႈမၼ်းႁၼ်ပဵၼ်ယူႇၸိူင်ႉၼၼ် ယဵၼ်ၵႂႃႇမူတ်း။ ဢေး ၵႂႃႇလႂ် ၵေႃႈမၼ်းၸင်ႇပိတ်ႉသဝၵ်ႉၶၼႃႇ ဝူၼ်ႉၶိုၼ်း။ လွင်ႈမၼ်းဝူၼ်ႉၶိုၼ်း ဝူၼ်ႉတၢင်းမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၸၼ်ႉတြႃး ၸၼ်ႉလႂ်ၸၼ်ႉၼၼ်ႉ ပေႃးပဵၼ်သေႃးတႃႇပတ်ႉတိမၵ်ႉၽူဝ်ႇၼႆၵေႃႈ ၵူၼ်းၵေႃႉဢၼ်မၼ်းႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇၼႆႉ မၼ်းတေဝူၼ်ႉသၢမ်ပိူင် မၵ်ႉၽူဝ်ႇၼိပ်ႉပၢၼ်ႇသၢမ်ၶေႃႈၼႆႉ တိုၼ်းဝူၼ်ႉၵူႈၵေႃႉ။ ၵိလေႇသႃႇၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းလိူဝ်ယူႇ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဝူၼ်ႉ။ ပေႃးဝူၼ်ႉတဵမ်တဵမ် ပေႃးၼၼ် မၼ်းႁႃႈၶေႃႈ။ ၸွမ်းၼင်ႇၽူၼ်ၵေႃႈႁႅင်းၼႃႇလႄႈ ၸဝ်ႈၵေႃႈဢဝ်ၶႃႈၼႆႉၵွၼ်ႇ ၵွၼ်ႇတၢင်ႇဝၼ်း ၵွၼ်ႇသၢင်ႇတေႃႇ ၸင်ႇတေသပ်းလႅင်းထႅင်ႈ။ ဢွၼ်သိုပ်ႇတူၺ်းတြႃးပဵၼ်လူးၵႂႃႇလႃႈ မေႃဝႆႉဝၢင်းၸႂ် ၸႂ်လမ်တေႃးသၼၼ်ႉ ၸႂ်ပျႃႇပႃႇတ ၸႅမ်ႇႁႂ်ႈပိူၼ်ႈၼုပ်ႈပိူၼ်ႈသုမ်းၼၼ်ႉၼႃႇ ၶတ်းၸႂ်ငၢၵ်ႈဢွၵ်ႇႁႂ်ႈလႆႈလႃႈ ၶတ်းၸႂ် ၽႄႈမဵတ်ႉတႃႇႁႂ်ႈၶဝ်လႆႈ။ ဢွၼ်သိုပ်ႇတူၺ်းတြႃးၵႂႃႇ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။